ဢေႃႈၶႃႈ ဢၼ်ၼႆႉၵေႃႈ လၢႆးၶူဝ်ၶႆႇၶဝ်ၼႃႇ တူၺ်းလူး တေလႆႈဢဝ်ယၢင်ႇႁူမ်ႇမႆႉ ႁူမ်ႇမႆႉတင်းၵူၼ်းၼႆႉၼႃႇၶႃႈၼႃႇ။ လၢႆးမၼ်း လူဝ်ႇဢဝ်ၼမ်ႉၵတိမႃးသႂ်ႇ ၼၼ်ႉ ဢဝ်ၼမ်ႉၶဵဝ်ယၢင်ႇမႃး ၼမ်ႉသီၼၼ်ႉ တေလႆႈတွၵ်ႇၽၢၼ်ႇႁူးၼိုင်ႈၶႃႈၼႃႇ ပိူဝ်ႈဢမ်ႇတွၵ်ႇမႅၼ်ႈႁူးၼႆႉ မၼ်းယၢၵ်ႈၶႆႇၶႃႈၼႃႇ။ လူဝ်ႇလၢႆးမၼ်း ၼၼ်ႉ ဢဝ်ၽွင်ယၢင်ႇမႃးႁဵတ်းထႅင်ႈၵေႃႈႁူႉ ဢမ်ႇႁူႉမၼ်းတေႁဵတ်းပိူဝ်ႈ တူၺ်းလူး ဢဝ်ၼမ်ႉတေလႆႈၵွင်ႇသႂ်ႇၵႃႈတေႃႉတူဝ်ၵွင်ႇၼၼ်ႉထႅင်ႈၵွၼ်ႇၶႃႈၼႃႇ။ လူဝ်ႇၶူၼ်ႉၵႂႃႇၶူၼ်ႉမႃး ယဝ်ႉၵေႃႈသႂ်ႇ ၵိူဝ်ဝၢၼ်ၶႃႈၼႃႇ။ ၼၼ်ႉ ၶူၼ်ႉဢဝ်ၶူၼ်ႉမႃး ႁၼ်တေႃႇၼမ်ႉပေႃးႁႅင်ႈၼၼ်ႉ ပေႃးၶဵဝ်ၼႆၶႃႈၼႃႇ။ ၼၼ်ႉ မႃးတၵ်းဢွၵ်ႇ မၼ်းတေႁဵတ်းလွတ်ႈသွင်ႇၶႃႈၼႃႇ မၼ်းတေမူတ်းလွတ်ႈသွင်ႇၼႃႇၶႃႈၼႃႇ မၼ်းဢဵတ်းၸႂ်ၶႃႈၼႃႇ။ ယဝ်ႉၵေႃႈမႃးသႂ်ႇၼႂ်းတူဝ်ၼၼ်ႉၼေႃႈ တူဝ်ပိူင်ၼႃႇၶႃႈၼႃႇ။ ၼၼ်ႉ ၼမ်ႉသီမႃးယွတ်ႇထႅင်ႈၵမ်း ယဝ်ႉၵေႃႈ တိုၵ်ႉမႃးၶူၼ်ႉထႅင်ႈ ႁဵတ်းမႃးပဵၼ်သီၼၼ်ႉႁႃႉ ၼၼ်ႉ ႁဵတ်းမႃး ဢဝ်မႃးတူမ်ႈထႅင်ႈၵမ်း လူဝ်ႇ ၼၼ်ႉ မႃးၸိူမ်ထႅင်ႈၵမ်း ၼၼ်ႉ ႁဵတ်းမႃး လူဝ်ႇ မၼ်းၵေႃႈႁဵတ်းပိူင်မၼ်း ႁဵတ်းမႃး မိူၼ်ၼၼ်တႄႉယဝ်ႉဢႃႈ။ ယဝ်ႉၵေႃႈမႃးတၵ်းသႂ်ႇ ႁူတ်းသႂ်ႇတီႈၼမ်ႉၵၢမ်ႇၶႃႈၼႃႇ မၼ်းတေယၢင်ႇထႅင်ႈ တူၺ်းလူး ဢဝ်ၼမ်ႉၵၢမ်ႇၶူၼ်ႉဢဝ်ၶူၼ်ႉမႃးၶႃႈ ႁႂ်ႈၼမ်ႉၵၢမ်ႇၸိူမ်ထႅင်ႈၵမ်း ၼၼ်ႉ မိူၼ်ၼၼ်တႄႉလႃႈ သၢႆယဵၼ်ၼၼ်ႉၼေႃႈ။ ယဝ်ႉၵေႃႈသႂ်ႇၼူမ်းယိၼ်းၶႃႈၼႃႇ။ ၼႆႉၵေႃႈယၢင်ႇထႅင်ႈၵေႃႈႁူႉဝႃႈ လွင်ႈ ယႃႇတွင်ႈၵႂႃႇယူႇ ၼၼ်ႉၶႃႈ။ သႂ်ႇၽၵ်းသႂ်ႇယၢင်ႇၼႆႉ ၵႅင်ၶဵဝ်ဝၢၼ်ၼၼ်ႉၼေႃႈ တူၺ်းလူး။ မဵဝ်းၼမ်ႉပယဝ်ႉၵေႃႈ ႁၢမ်းထႅင်ႈမဵဝ်းၼေႃႈ ယၢင်ႇပဵၼ်ယၢင်ႇဢမ်ႇႁူႉၼႃႇ။ တူဝ်ၵႆႇ ၵႅင်ၶဵဝ်ဝၢၼ်ၵႆႇ ၼေႃႈ တူဝ်မၼ်းၼၢင်းတင်းတူဝ်ၶႃႈၼႃႇ ဢမ်ႇၽႃႇဢမ်ႇၶီႁႃႉၼေႃႈ။ ၼၼ်ႉ သႂ်ႇၽၵ်းၵၢတ်ႇလူင်းဝႃႈ ႁႃႉ သႂ်ႇထူင် လဵဝ်ၶၢႆလႃႈ လဵဝ်မၼ်းတေ ၵႆႇၵေႃႈ လၢၼ်ႉၼႃႇၶႃႈ ၼၼ်ႉ ဢဝ်ယၢင်ႇထႅင်ႈ ၼၼ်ႉ မႃးသႂ်ႇၼမ်ႉပၢၼ်ႇၼႃႇ တေႁဵတ်းၼမ်ႉၸိမ်ႈၶႃႈၼႃႇ လဵဝ် မႃးဢဝ်ၼိူဝ်ႉဢွၵ်ႇ ဢဝ်ယႅၵ်ႈၼိူဝ်ႉၼင်ႇလူမ်ဢွၵ်ႇထႅင်ႈၵမ်း ဢဝ်တေၵႂႃႇႁဵတ်းၼမ်ႉၶဝ်ႈၼူမ်သဵၼ်ႈ ဢဝ်ၵႆႇႁဵတ်းၶႃႈၼႃႇ တူၺ်းလူး ဢမ်ႇၸႂ်ႈႁဵတ်းၼမ်ႉမူ လေႃးႁဵတ်းၼၼ်ၵမ်းလဵဝ် တူၺ်းလူး သႂ်ႇ မၢၵ်ႇၶိူဝ်သူမ်ႈ မၢၵ်ႇၽႃႈဝၢင်းတၢင်းၶၢင်ႈႁေ ႁဵတ်းၼႆၵေႃႈၼေႃႈ လွင်ႈမၢၵ်ႇၽိၼ်ႉၵေႃႈ ၶႂ်ႈၸိုဝ်ႈၸႂ်ဝႆႉၶႃႈၼႃႇ ၼမ်ႉၶဝ်ႈၼူမ်သဵၼ်ႈလႆႈၼႆၼေႃႈ။